ပေႃးထိုင်မႃးလိူၼ် 8 မႂ်ႇ 15 ၶမ်ႈၼႆၸိုင် ပီႈၼွင်ႉၸၢဝ်းၶိူဝ်း ၸိူဝ်းၵိူဝ်းယမ်ပုတ်ႉထသႃႇသၼႃႇတႄႉ တေမီးပွႆးၶဝ်ႈဝႃႇ။ ဝႃႇဢၼ်ဝႃႈၼၼ်ႉ ပဵၼ်ၽႃႇသႃႇပႃႇလိ တီႈပွင်ႇမၼ်းတႄႉပဵၼ်ၽူၼ်။ ပေႃးၼႆ ၶဝ်ႈဝႃႇဢၼ်ဝႃႈၼၼ်ႉ ပွင်ႇဝႃႈၶဝ်ႈၶၢဝ်းၽူၼ်။ ၼိုင်ႈၵေႃႈပဵၼ်ပေႃႈမႄႈ ဝၼ်းၼႆႉ ၸဝ်ႈလႆႈမႃးယူႇတၢင်းပၼ် ပဵၼ် ဢၼ်ပေႃႈမႄႈလႆႈၵဵဝ်ႇၵပ်းၵႂႃႇတီႈဝဵင်းမိူင်းယႆ ဝၼ်းလိူၼ်မူၼ်းၶႃႈ၊ ဝၼ်းလိူၼ်မူၼ်း ဝၼ်းပိူၼ်ႈၶဝ်ႈဝႃႇၶဝ်ႈၵမ် ဝၼ်း တႆးႁဝ်းမႃးထမ်းသႃႇသၼႃႇၼႆႉ ႁဵတ်းၵၢၼ်ၵုသူဝ်ႇ။ ဢေႃႈ ဝႆႉလႄႇ ဝႆႉလူႇ ဝႆႉတၢၼ်းၼႆႉၶႃႈ၊ ဝၼ်းၶဝ်ႈဝႃႇၶႃႈ၊ ၵႂႃႇလႄႇဝတ်ႉပႃႇပဝ်ႉတူၺ်းၶႃႈ၊ ဝတ်ႉပႃႇပဝ်ႉ တင်းသူၼ်သတ်းတူၺ်းၶႃႈ။ တင်ႈတႄႇပၢၼ်မိူဝ်ႈၽြႃးပဵၼ်ၸဝ်ႈပူၼ်ႉမႃး 2500 ပီပၢႆ ၼႂ်းၶၢဝ်းၶဝ်ႈဝႃႇ ၽွင်းၶဝ်ႈၼႃးဢွၵ်ႇၵေႃၼေႃႇမၢၵ်ႈၼၼ်ႉ ၽြႃးပဵၼ်ၸဝ်ႈလႄႈ တင်းလုၵ်ႈၼွင်ႉတပႄး လႆႈလတ်းႁႆႈၼႃး ၵူၼ်းဝၢၼ်ႈၶဝ်ၵႂႃႇႁႃတုင်းသွမ်း သမ်ႉယဵပ်ႇယမ်ၺႃး တူၼ်ႈၵႃႈၸိူဝ်းႁိမ်းၽင်ႇတၢင်း။ ၵွပ်ႈၼၼ် ၵူၼ်းမိူင်းၶဝ်ၸင်ႇမႃးဢုပ်ႇဢူဝ်းၵၼ် တႃႇၼႂ်းၶၢဝ်းၽူၼ် 3 လိူၼ်ၼႆႉ ယွၼ်းၽြႃးပဵၼ်ၸဝ်ႈလႄႈ တင်းလုၵ်ႈၼွင်ႉတပႄး ယူႇတီႈဝတ်ႉတီႈဝႃး ႁႂ်ႈၵျၢင်ႉၵမ်တြႃးသေ ၵူၼ်းဝၢၼ်ႈၶဝ် တေမႃးလွင်းၶဝ်ႈသွမ်းၽၵ်းသွမ်းပၼ်ၼႆလႄႈ ၸင်ႇပဵၼ်မႃးၶဝ်ႈဝႃႇ တေႃႇထိုင်ယၢမ်းလဵဝ်။ မိူဝ်ႈၼႆႉၵေႃႈ ဝၼ်းၶဝ်ႈဝႃႇၼႆႉၶႃႈၼေႃႈ လႆႈလုၵ်ႉမႃးတႄႇၸဝ်ႉၵေႃႈ လႆႈမႃးၵျွင်း မႃးလူႇမႃးတၢၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၸဝ်ႈပုတ်ႉထၽႃႇသႃႇၼႆႉၶႃႈၼေႃႈ။ မႃးၵေႃႈ မႃးႁၼ်ပီႈၼွင်ႉတႆးႁဝ်းၶႃႈၵေႃႈ တင်းၼမ်တင်းလၢႆၵေႃႈ ယိၼ်းၸူမ်းၸွမ်းၼႆႉၶႃႈၼေႃႈ။ တီႈပီႈၼွင်ႉႁဝ်းၶႃႈ ဢမ်ႇလိုမ်းၾိင်ႈငႄႈၾိင်ႈထုင်းလႄႈ မႃးၶဝ်ႈႁူမ်ႈ ဝၼ်းၶဝ်ႈဝႃႇႁဝ်းၶႃႈ မိူဝ်ႈၼႆႉ ထိုင်ဝႃႈဢမ်ႇၸႂ်ႈမိူင်းတႆးႁဝ်းၼႆႉၵေႃႈ ယူႇမိူင်းၼႆႉၵေႃႈ မီးဝၼ်းၶဝ်ႈဝႃႇမိူၼ်ၵၼ်ၼႆႉၵေႃႈ ႁဝ်းၶႃႈၵေႃႈဢမ်ႇလိုမ်းၼႆႉၵေႃႈ ယိၼ်းလီယိၼ်းၸူမ်းမိူၼ်ၵၼ်ၶႃႈ။ ၼႂ်းၵၢင်ၸႂ်ၶႃႈၵေႃႈၼေႃႈ တေဝႃႈဢမ်ႇၸႂ်ႈမိူင်းႁဝ်းၼႆႉၵေႃႈ ၾိင်ႈငႄႈၾိင်ႈထုင်း မိူၼ်ၸိူင်ႉၼင်ႇၸၢဝ်းၶိူဝ်းပုတ်ႉထၽႃႇသႃႇႁဝ်းၶႃႈၼေႃႈ လႆႈမႃးႁဵတ်းလူႇႁဵတ်းတၢၼ်းႁဵတ်းၼႆၼႆႉၵေႃႈ ယိၼ်းလီယိၼ်းၸူမ်းတႄႉၶႃႈ။ သတ်ႉထႃႇတြႃးၵေႃႈ မၼ်းၵေႃႈ တေဝႃႈႁႃႉၼေႃႈ ၵူၼ်းတႆးႁဝ်းၼႆႉၵေႃႈ ၵႂႃႇတူၵ်းမိူင်းလႂ်ၵေႃႈ ဢမ်ႇဝႃႈႁႃႉၼေႃႈ မိူၼ်ၸိူင်ႉၼင်ႇဝႃႈ ႁၼ်ၵၼ်ယူႇၼႆႁႃႉၼေႃႈ ၼႂ်းမႃး မိူၼ်ၸိူင်ႉၼင်ႇၼႂ်းဝတ်ႉ မီးဝတ်ႉတႆးႁဝ်းဝတ်ႉၼိုင်ႈ တီႈၸႄႈၵဵင်းမႆႇၼႆႉၵေႃႈ ႁဝ်းၶႃႈမႃးတူၵ်းယူႇမိူင်းပိူၼ်ႈၼႆႉၵေႃႈ ဢမ်ႇလိုမ်းၾိင်ႈထုင်းႁဝ်းႁႃႉၼေႃႈ။ မိူၼ်ၸိူင်ႉၼင်ႇ ဝၼ်းၶဝ်ႈဝႃႇ ဝၼ်းသိၼ်ယႂ်ႇ ဝၼ်းသိၼ်လူင်ၼႆႉၵေႃႈ ႁဝ်းၶႃႈတေလူႇတေတၢၼ်းၼႆၶႃႈၼေႃႈ။ ပွႆးၶဝ်ႈဝႃႇ တီႈဝတ်ႉၵူႇတဝ်ႈ ပီၼႆႉ မီးပီႈၼွင်ႉတႆး ပီႈၼွင်ႉထႆးၶဝ်လႄႈ လၢႆလၢႆၸၢဝ်းၶိူဝ်း ၸိူဝ်းၵိူဝ်းယမ်ပုတ်ႉထသႃႇသၼႃႇ တင်းၵူၼ်းလူင်လႄႈ လုၵ်ႈဢွၼ်ႇ မႃးလူႇမႃးတၢၼ်း ၶႂ်ႈၼမ်လိူဝ်ၵူႈပီ။ မၢင်ၸိူဝ်းၵေႃႈ မႃးလူႇတၢၼ်းၶဝ်ႈၼမ်ႉတၢင်းၵိၼ် တႃႇပီႈၼွင်ႉၸၢဝ်းၶိူဝ်း ႁႂ်ႈလႆႈမႃးၵိၼ်မႃးလူႇ တီႈၼႂ်းပွႆးၶဝ်ႈဝႃႇပီၼႆႉ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းလိူၼ် 8 မူၼ်းၼႆႉၶႃႈၼေႃႈ၊ ပဵၼ်ဝၼ်းၶဝ်ႈဝႃႇၶွင်တႆးႁဝ်းၵူႈတီႈတီႈၶႃႈၼေႃႈ။ လႄႈၵေႃႈ မိူဝ်ႈၼႆႉၼႆႉၵေႃႈ ၶႃႈၵေႃႈလႆႈမႃးၸွႆႈ ၵေႃလိၵ်ႈလၢႆးႁဝ်းၶႃႈ လႄႈၵေႃႈ မႃးၸႅၵ်ႇ ၸၵႃႉၶဝ်ႈတႃႇပႃ လႄႈၵေႃႈ လႆႈမႃးလူႇၶၢမ်ႇ တႃႇသွမ်းတေႃႇလူင် ၵၢင်ဝႃႇၶႃႈၼေႃႈ။ လႄႈၵေႃႈ သမ်ႉတေမီးထႅင်ႈ ၶၢႆသိူဝ်ႈတႃႇၵေႃလိၵ်ႈလၢႆး ဢဝ်ၶဝ်ႈငိုၼ်းၵွင်ၵၢင် တႃႇၵေႃလိၵ်ႈလၢႆး ၼႂ်းၵဵင်းမႆႇၶႃႈၼေႃႈ။ တႃႇတေမႃးၵိၼ်မႃးလူႇ ၼႂ်းၶဝ်ႈဝႃႇၼႆႉ ပီႈၼွင်ႉတႆးႁဝ်း လႆႈၶပ်းၶီႇလူတ်ႉမႃး တင်းတီႈၸမ်တီႈၵႆ။ ပီႈၼွင်ႉတႆးႁဝ်း ၶဝ်ၵူႈၵေႃႉၶႃႈၼေႃႈ မႃးယူႇမိူင်းပိူၼ်ႈႁေၵေႃႈ ၼင်ႇႁိုဝ်မၼ်း လွင်ႈဢၼ်တီႈဢၼ်မၼ်းဢမ်ႇထုၵ်ႇမႅၼ်ႈၼၼ်ႉၼႆၵေႃႈ ၶႂ်ႈႁႂ်ႈၸွႆႈၸွႆႈၵၼ် ယဝ်ႉၵေႃႈ ယႃႇပေၵႂႃႇႁႃယုင်ႈၸွမ်းလွင်ႈယႅမ်ႉမဝ်းၵမ်ၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းၶဝ်ႈဝႃႇ ၵေႃႈယုမ်ႇယမ်ဝႃႈ ပီႈၼွင်ႉၶဝ်တေလိုဝ်ႈၵၢၼ်ၼမ်ၼႆၶႃႈၼေႃႈ။ ၵေႃႈ ပေႃးပဵၼ်ပီမၢဝ်ႇမၢဝ်ႇၶဝ်ၵေႃႈ ႁႂ်ႈသတိလွင်ႈၵိၼ်လဝ်ႈမဝ်းယႃႈၵၼ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈမိူဝ်ႈၼႆႉၵေႃႈ ႁႂ်ႈသင်ပဵၼ်လႆႈတႄႉၵေႃႈ ၼႂ်းဝႃႇၼႆႉၵေႃႈ ၵမ်ႁေတင်း 3 လိူၼ်ၼႆႉၵေႃႈ ၶႅၼ်းလီၼႆၶႃႈၼေႃႈ။ ပေႃးဝႃႈ မၼ်းတေလႆႈပဵၼ်ၽွၼ်းလီ တွၼ်ႈတႃႇတူဝ်ႁဝ်းပႃးလႄႈ ၵူၼ်းတင်းႁိမ်းႁွမ်းႁဝ်းၶႃႈၼႆၶႃႈၼေႃႈ။ လွင်ႈၶပ်းလူတ်ႉၶပ်းၵႃးၵေႃႈ မိူၼ်ၵၼ်ၼႆၶႃႈ ၾၢင်ႉသတိၼႆၶႃႈၼေႃႈ။ သူၼ်ႇပီႈပီႈၼွင်ႉၼွင်ႉၶႃႈ ၸိူဝ်းပဵၼ်ၼၢင်းယိင်းၼႆႉၵေႃႈ ၶဝ်ႈမႃးၼႂ်းဝတ်ႉၼႂ်းၵျွင်းၼႆႉၵေႃႈ ႁႂ်ႈသႂ်ႇပၼ်ၶူဝ်း ႁႂ်ႈမၼ်းယဵၼ်ငႄႈဢိတ်းၼိုင်ႈၼႆၶႃႈၼေႃႈ။ ၵမ်ႈပႃႈၼမ် မိူဝ်ႈၼႆႉတႄႉၵေႃႈ ႁၼ်ၵေႃႈတေယဵၼ်ငႄႈၵၼ် ၵမ်ႈပႃႈၼမ်ၼႆၶႃႈၼေႃႈ။ ပေႃးမီးၶူဝ်းပီႈၶူဝ်းပွတ်းၶႃႈ။ ၶဝ်ႈဝႃႇၼႂ်းမိူင်းထႆးၼႆႉ ပဵၵ်ႉသမ်ႉဝႃႈ ဢမ်ႇၸႂ်ႈၼႂ်းမိူင်းတႆးႁဝ်းသေတႃႉ ပီႈၼွင်ႉတႆးႁဝ်း ၸိူဝ်းမႃးလူႇမႃးတၢၼ်းတႄႉ ပေႃးဢမ်ႇႁူႉမိူင်းလႂ်ပဵၼ်မိူင်းလႂ်။ တေဝႃႈတႄႉ တင်းမိူင်းတႆးႁဝ်းၶႃႈ တင်းတီႈၼႆႈၼႆႉ မၼ်းၵေႃႈ ၵႂႃႇၵၼ်ဢိတ်းၼႆၶႃႈၼေႃႈ။ တေဝႃႈႁိုဝ်ႁႃႉၼႆ ပေႃးတင်းမိူင်းတႆးႁဝ်းၶႃႈတႄႉ ႁဝ်းၶႃႈ မၼ်းၵႂႃႇငၢႆႈ လူမ်ငၢႆႈၼႆၶႃႈၼေႃႈ။ မၼ်းၵေႃႈမီးဢၼ်တႃႇတေသုၵ်ႉသၵ်ႉၸွမ်းတၢင်းၶႃႈၼေႃႈ။ ႁဝ်းၶႃႈလုၵ်ႉပဵၼ်ၸဝ်ႈသေ ၵႂႃႇလွင်းသွမ်း တၢင်ႇသွမ်း တီႈမိူင်းၼႆႉတႄႉ ၶွင်မႃးႁႃၵိၼ်တၢင်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶဝ်ႈၼႃႈၵၢၼ်ၵေႃႈ ဢမ်ႇပေႃးလူႇတၼ်း ယွၼ်ႉၼၼ် ပေႃးႁဵတ်းၵၢၼ်ၵၢင်ၶမ်ႈၼႆၵေႃႈ တေတိုၼ်ႇလႃႈၵၢင်ၼႂ်ၸဝ်ႉၼႆၵေႃႈ တၼ်းၶိင်ႇလႂ်ၼႆၵေႃႈ ႁဝ်းၶႃႈဢဝ်မႃးဢဝ်ၶၢဝ်းယၢမ်း ဢၼ်ႁဝ်းၶႃႈတၼ်းၼႆႉသေယဝ်ႉၵေႃႈ ႁဝ်းၶႃႈမႃးၶိုၼ်ႈဝတ်ႉၶိုၼ်ႈဝႃး မႃးဢဝ်ၵၢၼ်ၵုသူဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈၼႆႉၵေႃႈ လႆႈႁၼ်တီႈၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ်ၼႆၵေႃႈ သႂ်ႇၶူဝ်းတႆးဢဝ်ၼႆမႃးၼႆၵေႃႈ ၵူၼ်းၶုၵ်းၸႂ်လႆႈယူႇၼႂ်းမိူင်းတႆးဢိူဝ်ႈ ၵပ်းၼိုင်ႈၼႆၶႃႈၼေႃႈ။